ၶၢဝ်ႇ ၸုမ်းသိုၵ်းလေႃးလႄး SSPP တဵၵ်းၸႂ်ႉၵူၼ်းမိူင်း ပႂ်ႉဝၢၼ်ႈပႂ်ႉၶိုၼ်။ ၸုမ်းသိုၵ်းလေႃးလႄး SSPP ဢၼ်မီးၼႂ်းၸႄႈဝဵင်းမိူင်းၵိုင်ၼၼ်ႉ ဢထမ်ႇမတဵၵ်းၸႂ်ႉႁႂ်ႈၵူၼ်းမိူင်း ပႂ်ႉဝၢၼ်ႈပႂ်ႉၶိုၼ် ပၼ်ၶဝ်ၶၢဝ်းတၢင်း 24 ၸူဝ်ႈမူင်း ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်မေႇ ပီ 2023 လိူၼ် 6 လွင်ႈ 3 ၶမ်ႈ ပီတႆး 2117 ၼီႈ ၸုမ်းသိုၵ်းလေႃးလႄး SSPP ဢၼ်ၵႂႃႇပၵ်းဝႆႉတီႈၵၢတ်ႇၽုၺ်း ဝဵင်းမိူင်းၵိုင်ၼၼ်ႉ ဢထမ်ႇမတဵၵ်းၸႂ်ႉႁႂ်ႈၵူၼ်းမိူင်း ပႂ်ႉဝၢၼ်ႈပႂ်ႉၶိုၼ်ပၼ် ၶၢဝ်းတၢင်း 24 ၸူဝ်ႈမူင်း မႄႈႁၢင်ႉမႄႈမၢႆႈၵေႃႈ ပေႃးဢမ်ႇၵိုတ်းဢမ်ႇၵႅၼ်ႇ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ဢမ်ႇလႆႈလပ်းလႆႈၼွၼ်း ထိုင်တီႈပေႃးလႆႈၸၢင်ႈၵၼ်ပႂ်ႉလႄႈ လႆႈပၼ်ၵႃႈၸၢင်ႈ 40,000 ပျႃး။ ဢၼ်ပဵၼ်မႄႈႁၢင်ႉၼၢင်းမၢႆႈ ဢိၵ်ႇတင်းပေႃႈမႄႈၵူၼ်းမိူင်း ၸိူဝ်းဢမ်ႇမီးငိုၼ်းၸၢင်ႈၼၼ်ႉ သင်ထိုင်လႄႇၵၼ်ပႂ်ႉၼႆ ၶဝ်သမ်ႉပေႃးႁႆႈ ဝႃႈၼႆသေတႃႉ ၵူၺ်းၵႃႈ ၸုမ်းသိုၵ်း SSPP ဢမ်ႇလူတ်းယွၼ်ႇပၼ်သေဢမ်ႇၵႃး ပေႃးတိုဝ်ႉသေဢမ်ႇယွမ်းပႂ်ႉၼႆ တေၺႃးတၢမ်ႇၶွၵ်ႈၼႂ်းပိုင်ႈလိၼ် ဢမ်ႇၼၼ် တၢမ်ႇငိုၼ်း 100,000 ပျႃး ၶဝ်ႈသၢၼ် 1 ထူင် ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ပေႃႈမႄႈၵူၼ်းမိူင်း တီႈၼႂ်းဝၢၼ်ႈလွႆလႅင်လႄႈ ဝၢၼ်ႈလွႆမေႃႇ ဢၼ်ထုၵ်ႇၸုမ်းသိုၵ်းလေႃးလႄး SSPP ဢထမ်ႇမတဵၵ်းၸႂ်ႉႁႂ်ႈပႂ်ႉဝၢၼ်ႈပႂ်ႉၶိုၼ်း ၵွပ်ႈတွင်ႉမႆႈၶဝ်ႈၼႃႇသေ လႅၼ်ႈမိူဝ်းၵိၼ်ၶဝ်ႈတီႈႁိူၼ်းၵူၺ်းလႄႈ ထုၵ်ႇၸုမ်းသိုၵ်း SSPP ပၼ်တၢမ်ႇငိုၼ်း 100,000 ပျႃး ဢိၵ်ႇတင်းၶဝ်ႈသၢၼ် 1 ထူင်သေဢမ်ႇၵႃး ၶိုၼ်းဢထမ်ႇမတဵၵ်းၸႂ်ႉႁႂ်ႈပႂ်ႉပႃးယၢမ်းၵၢင်ၶိုၼ်းထႅင်ႈ ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်းဢွၵ်ႇၼႄ မီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုၵ်ႉတွၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉႁူပ်ႉထူပ်းၵၼ်ၼႂ်းဝၼ်းထီႉ 8 လိူၼ်မေႇ ပီ 2023 လိူၼ် 6 လွင်ႈ 5 ၶမ်ႈ ပီတႆး 2117 ၼီႈ ၼႆၶႃႈလႄႈ ႁူပ်ႉထူပ်းၵၼ်တင်းႁူဝ်ၶေႃႈၶၢဝ်ႇ ၽူႈမီးၼမ်ႉၸႂ်ၸေႇတၼႃႇ ၸွႆႈလူႇတၢၼ်းၼႂ်းၼႃႈၵၢၼ်သႃႇသၼႃႇလႄႈ ၸွႆႈထႅမ်ၵေႃႉသိုၵ်း RCSS/SSA။ မိူဝ်ႈၼႆႉဝၼ်းထီႉ 8 လိူၼ်မေႇ ပီ 2023 လိူၼ် 6 လွင်ႈ 5 ၶမ်ႈ ပီတႆး 2117 ၼီႈ ယူႇတီႈၸုမ်းတႆးၽွမ်ႉၵၼ် လႆႈဢဝ်တူဝ်ငိုၼ်းမၢၼ်ႈ 500,000 ပျႃးသေ ၸွႆႈလူႇတၢၼ်းပၼ်တီႈၽူႈမီးပုၼ်ႈၽွၼ်း ၸိူဝ်းႁပ်ႉငိုၼ်းလူႇ ပိူဝ်ႈတႃႇၵေႃႇၵုမ်းငွင်းမူး မၢႆတွင်းၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ယူႇတီႈၸၢႆးၶိူဝ်းႁၢၼ်လႄႈယိင်းဢွၼ်ႇ ၽူႈၶဝ်ႈၸုမ်း ၸုမ်းတႆးၽွမ်ႉၵၼ် ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၸိူဝ်းတူင်ႉၼိုင်ဝႆႉၼႂ်းၼႃႈသိုၵ်း တီႈၼိုင်ႈတႃႇသၢင်ႈ ငိုၼ်းမၢၼ်ႈ 600,000 ပျႃး ဝႃႈၼင်ႇၼႆ။ မိူဝ်ႈပူၼ်ႉမႃးဝၼ်းထီႉ 19 လိူၼ်ဢေႇပရႄႇ ပီ 2023 ၼၼ်ႉၵေႃႈ ယူႇတီႈၸၢႆးၶိူဝ်းႁၢၼ်လႄႈ ၸၢႆးသိူဝ်သိူင်ႇလဵပ်ႈ လႆႈဢဝ်တူဝ်ငိုၼ်းမၢၼ်ႈ 1,000,000 ပျႃး လူႇတၢၼ်းဢၢပ်ႈပၼ်တီႈၸဝ်ႈၶူး ၸိူဝ်းၸွမ်းလုမ်းလႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢၼ်ဢွၵ်ႇၶၢဝ်းတၢင်းပိုၼ်ၽႄႈသႃႇသၼႃႇသေ ႁွတ်ႈၽႅဝ်ထိုင်တီႈၵွင်းမူးၼမ်ႉၶမ်း ဝဵင်းၼမ်ႉၶမ်းယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸၢႆးၶိူဝ်းႁၢၼ် ၽူႈမီးပုၼ်ႈၽွၼ်းၼႂ်းၸုမ်းတႆးၽွမ်ႉၵၼ် လၢတ်ႈဝႃႈ ယွၼ်ႉၶၢဝ်းယၢမ်းၵေႃႈ လႅၵ်ႈလၢႆႈၶၢႆႉၸွမ်းငဝ်းလၢႆးၵူႈလွင်ႈလွင်ႈသေ ၸွမ်းၼင်ႇၸုမ်းတႆးၽွမ်ႉၵၼ် ယၢမ်ႈႁဵတ်းယၢမ်ႈၸွႆႈတူင်ႉၼိုင်မႃးၸိူဝ်းၼၼ်ႉ တေၶိုၼ်းသိုပ်ႇႁဵတ်းသၢင်ႈၸွႆႈထႅမ်ၵႂႃႇ ၼင်ႇဢၼ်ယၢမ်ႈၸွႆႈမႃးၼၼ်ႉယူႇ ဝႃႈၼႆ။ သင်ဝႃႈၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၶႂ်ႈမီးလွင်ႈၸွႆႈထႅမ်ငိုၼ်းတွင်း တီႈပီႈၼွင်ႉပၢႆႈၽေးလႄႈသင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်တူင်ႉၼိုင်ဝႆႉၼႂ်းၼႃႈသိုၵ်းလႄႈသင် ၶႂ်ႈႁူမ်ႈႁွမ်းလူႇတၢၼ်းငိုၼ်းၼႂ်းၼႃႈၵၢၼ်သႃႇသၼႃႇ ဢိၵ်ႇတင်းၶႂ်ႈၸွႆႈထႅမ်ၼႂ်းပၢႆးပိင်ႇၺႃႇလႄႈ ပၢႆးယူႇလီ ပေႃးဝႃႈၼႆၸိုင် ၵပ်းသိုပ်ႇလႆႈတီႈၸုမ်းတႆးၽွမ်ႉၵၼ် ၸၢႆးၶိူဝ်းႁၢၼ် မၢႆၾူၼ်းမၢၼ်ႈ 09960217636၊ ယိင်းဢွၼ်ႇ မၢႆၾူၼ်းမၢၼ်ႈ 09787441018၊ မွၵ်ႇၵွၼ်ႇ မၢႆၾူၼ်းၶႄႇ 1588753494 ၼႆႉ လႆႈယူႇၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 7 လိူၼ်မေႇ ပီ 2023 ၼၼ်ႉ ယူႇတီႈသင်ႇၶႃႇၸဝ်ႈဝတ်ႉမႂ်ႇမိူင်းၵွၵ်ႇ ၸိုင်ႈထႆး လႆႈဢဝ်ၶွင်ၵိၼ်ယမ်ႉ မိူၼ်ၼင်ႇ ၶဝ်ႈသၢၼ် ၼမ်ႉမၼ်း ၵိူဝ် ၽွင်ဝၢၼ် ယႃႈယႃ ဢိၵ်ႇတင်း သပျႃႇလၢင်ႉဝၢၼ်ႇ ၸိူဝ်းၼႆႉ တႃႇလူတ်ႉၼိုင်ႈလမ်းသေ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼင်ႇၼႆ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ယူႇတီႈမုၵ်ႉၸုမ်းၸၢဝ်းၶိူဝ်းတႆး ၼႂ်းမိူင်းထႆး လႆႈဢဝ်ထူဝ်ႇၼဝ်ႈ 25 ၸွႆႉသေ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼင်ႇၼႆ။ မိူဝ်ႈဝၼ်းထီႉ 16 လိူၼ်ဢေႇပရႄႇ ပီ 2023 ပူၼ်ႉမႃးၵေႃႈ သင်ႇၶႃႇၸဝ်ႈဝတ်ႉမႂ်ႇမိူင်းၵွၵ်ႇၼၼ်ႉၵူၺ်းၼင်ႇၵဝ်ႇ လႆႈဢဝ်တင်းၶွင်ၵိၼ်ယမ်ႉလၢႆလၢႆလွင်ႈသေ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း RCSS ၵေႃႈလႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ်သေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် သင်ႇၶႃႇၸဝ်ႈ ၸုမ်းတႆးၽွမ်ႉၵၼ်လႄႈ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇတင်းၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈၵေႃႉၵူႈၸဝ်ႈ တႄႉတႄႉဝႃႈဝႃႈယူႇ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်းဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း သဵင်ၶၢဝ်ႇၶိုၵ်ႉတွၼ်းႁဝ်းၶႃႈ တင်းသဵင်ႈယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၶၢဝ်ႇ ဢွၼ်ႇၸၢႆးတႆး လမ်းဢဝ်မိတ်ႈတႅင်းၵၼ် တီႈၽၵ်းတူထႃႈၽႄ ဝဵင်းၵဵင်းမႂ်ႇ။ ဝၼ်းထီႉ 7 5 လိူၼ် ပီ 2023 ၶၢဝ်းယၢမ်းၵၢင်ၶိုၼ်းၼၼ်ႉ မီးလုၵ်ႈဢွၼ်ႇၵူၼ်းၼုမ်ႇၸၢႆးတႆး သွင်ၸုမ်း ၽိတ်းမေႃးၵၼ်သေ လမ်းဢဝ်မိတ်ႈတႅင်းၵၼ် ၸွမ်းၼႃႈၽၵ်းတူထႃႈၽႄသေ ၵမ်ႈၽွင်ႈ လႆႈတၢင်းမၢတ်ႇၸဵပ်း ၺႃးၽၼ်းတီႈလင် ႁဵတ်းႁႂ်ႈၵူၼ်းထႆးလႄႈ ၵူၼ်းၼွၵ်ႈမိူင်းၶဝ် ဢၼ်မႃးလႄႇဢႅဝ်ႇယူႇၼၼ်ႉ တိုၼ်ႇသၼ်ႇၵူဝ်ႁႄ ဝႃႈၼင်ႇၼႆ။ လွင်ႈတၢင်းတႄႉ မီးယူႇဝႃႈ ယွၼ်ႉတူၺ်းၼႃႈၵၼ်သေ ဢမ်ႇပေႃးၸႂ်တီႈၵၼ်လႄႈ လႆႈလမ်းၽိတ်းမေႃးၽၼ်းတႅင်းၵၼ်ၼႆယူႇယဝ်ႉ။ ဝၢႆးသေၼၼ်ႉ ဢမ်ႇႁိုင် ၸဝ်ႈၼႃႈတီႈပလိၵ်ႈႁၼ်ႇၶဝ်ၵေႃႈ မႃးၽႅဝ်တီႈဢၼ်ပဵၼ်ပၼ်ႁႃၼၼ်ႉသေ ႁႂ်ႈၸုမ်းၵူႈၽႆးၶဝ် မႃးယူတ်းယႃပၼ် ၵူၼ်းၼုမ်ႇၸၢႆးတႆး ဢၼ်လႆႈတၢင်းမၢတ်ႇၸဵပ်းၼၼ်ႉသေ ၸွႆႈသူင်ႇပၼ်တီႈႁူင်းယႃယူႇယဝ်ႉ။ ယွၼ်ႉလွင်ႈၼႆႉသေ ပီႈၼွင်ႉထႆးၶဝ် ၵမ်ႈၽွင်ႈၵေႃႈ ပၼ်တၢင်းႁၼ်ထိုင်ဝႃႈ ဢမ်ႇလီမႃးၽိတ်းၵၼ်ၼႂ်းၵၢင်ဝဵင်း တီႈဢၼ်မီးၶႅၵ်ႇၼွၵ်ႈမိူင်း မႃးလႄႇၵၼ်ၼမ်ၸိူင်ႉၼႆ မၼ်းၸၢင်ႈတုမ်ႉတိူဝ်ႉတေႃႇၵၢၼ်ဢႅဝ်ႇလႄႇဝဵင်းၵဵင်းမႂ်ႇတႄႉတႄႉ ဝႃႈၼင်ႇၼႆ။ ယွၼ်ႉၼၼ်လႄႈ ၵူၼ်းၼုမ်ႇၸၢႆးတႆးႁဝ်းၶဝ် တင်းသဵင်ႈ လူဝ်ႇမေႃႁၵ်ႉၵၼ် ယူႇမိူင်းပိူၼ်ႈယဝ်ႉ လမ်းၽိတ်းႁူဝ်ၵၼ်ၸိုင် ပိူၼ်ႈၸၢင်ႈတေလိုပ်ႈဢွၵ်ႇဝၢၼ်ႈမိူင်း မၼ်းတေၸၢင်ႈယူႇယၢပ်ႇၵႂႃႇၶၢဝ်းၼႃႈတႄႉတႄႉ။ ၵွပ်ႈၼၼ် ႁႂ်ႈၶတ်းၸႂ်ႁၵ်ႉၵၼ် ၸွႆႈထႅမ်ၵၼ်သေၵမ်း။ လႆႈႁူႉၸွမ်းၶေႃႈမုၼ်းၶၢဝ်ႇထႆး ဢွၵ်ႇၼႄမီးဝႆႉၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ ၶၢဝ်ႇ သိုၵ်းလွႆ ပွၵ်ႉၵဵပ်းငိုၼ်းၸဝ်ႈၵႃး တၢင်ႇၵုၼ်ႇၵူႈသႅၼ်း တီႈဝၢၼ်ႈၼွင်သႅင် ဢိူင်ႇၸေႇလၢၼ်ႉ ဝဵင်းမူႇၸေႊ။ ဝၼ်းထီႉ 6 လိူၼ်မေႇ ပီ 2023 မိူဝ်ႈဝႃးၼႆႉ ၶၢဝ်းယၢမ်းႁူဝ်ၶမ်ႈ 4 မူင်းၼၼ်ႉ မီးၸုမ်းသိုၵ်း TNLA ၶဝ် မႃးပႂ်ႉၵဵပ်းၶွၼ်ႇ တီႈၸဝ်ႈၵႃး ၶိုၼ်ႈလူင်းၸွမ်းၼိူဝ်သဵၼ်ႈတၢင်းၵႃး မူႇၸေႊ ၼမ်ႉၶမ်း တီႈဝၢၼ်ႈၼွင်သႅင် ဢိူင်ႇၸေႇလၢၼ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်း ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈၵႃးၵေႃႉၼိုင်ႈ လၢတ်ႈတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈဝႃး ၶၢဝ်းယၢမ်းႁူဝ်ၶမ်ႈၼႆႉ မီးၸုမ်းသိုၵ်းလွႆ ႁႅင်းၵူၼ်း တေမီးမွၵ်ႈ 20 ၵေႃႉၼႆႉ မၢင်ၸိူဝ်းသႂ်ႇၶူဝ်းသိုၵ်း မၢင်ၸိူဝ်းသႂ်ႇၶူဝ်းၵူၼ်းမိူင်းသေ ပႂ်ႉၵဵပ်းငိုၼ်း တီႈၸဝ်ႈၵႃးၶိုၼ်ႈလူင်း ၵႃးတၢင်ႇၵုၼ်ႇ လႄႈ ၵႃးပဝ်ႇ 22 မၢၵ်ႇၸိူဝ်းၼႆႉ။ ၵႃးၶႃႈႁဝ်း တၢင်ႇမႃးထၢၼ်ႇထူင်မၼ်း တေမီးမွၵ်ႈ 50 ပၢႆ ၶဝ်ယွၼ်းငိုၼ်း 20,000 ပျႃး ႁဝ်းၶႃႈပၼ် 10,000 ၵေႃႈ ၶဝ်ဢမ်ႇၸူးလႃးလႃး မၢင်ၸိူဝ်းၵေႃႈ ၺႃးၼမ်သေၶႃႈၵွၼ်ႇဢေႃႈ ဝႃႈၼႆ။ ၵူၼ်းမိူင်းထုင်ႉမၢဝ်း လၢတ်ႈၼႄထႅင်ႈဝႃႈ သိုၵ်းလွႆ TNLA ၶဝ်ၸိူဝ်းၼႆႉ ၶဝ်တင်ႈၸႂ် ယွၵ်ႇၸုမ်းယိပ်းၵွင်ႈၵၢင်ႇသေၸုမ်းၸုမ်းလႄႈ ၼိုင်ႈႁိုင်ၼိုင်ႈ ၶဝ်တူင်ႉၼိုင်ဢွၵ်ႇမႃး ယူႇၸွမ်းႁိူၼ်းယေးပိူၼ်ႈ ႁိမ်းတၢင်းၵႃး မူႇၸေႊ ၼမ်ႉၶမ်း ႁဵတ်းၼၼ် တႃႇသေႇယဝ်ႉ။ မိူင်းထုင်ႉမၢဝ်းၼႆႉ ဝၢႆးသေသိုၵ်း RCSS/SSA ထွႆထွၼ်ဢွၵ်ႇသိုၵ်းထုင်ႉမၢဝ်းယဝ်ႉ မီးသိုၵ်း SSPP/SSA မႃးတူင်ႉၼိုင်ဝႆႉ ၸုမ်းသိုၵ်းၸၢဝ်းၶိူဝ်းၸုမ်းလႂ်ၵေႃႈ ဢမ်ႇပေႃးၶႂ်ႈသၢင်းၵိၼ်ၸုမ်းသိုၵ်းၶူဝ်းၶဵဝ်သေ ၶဝ်ႈတူင်ႉၼိုင်ၸွမ်းၼႂ်းဝဵင်းလႄႈ ၶဝ်ႈၼွၼ်းၼႂ်းဝၢၼ်ႈ ၶႂ်ႈဝႃႈၸွတ်ႇဝၢၼ်ႈမၼ်းယဝ်ႉ ဝႃႈၼႆ။ လိူဝ်သေသိုၵ်းလွႆယဝ်ႉ မၢင်ပွၵ်ႈ တေမီးသိုၵ်းၶၢင် KIA သိုၵ်းၵူဝ်းၵၢင်ႉ MNDAA ၸိူဝ်းၼႆႉၵေႃႈ ၶဝ်ႈမႃးၼႂ်းဝၢၼ်ႈၼႂ်းသူၼ်သေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ၵူဝ်ႁႄ ဢမ်ႇႁတ်းၵႂႃႇႁတ်းမႃးမိူၼ်ၵဝ်ႇ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဝူင်ႈၼိုင်ႈၼႆႉၵေႃႈ ၶဝ်မႃးၼွၼ်းတီႈဝၢၼ်ႈၼမ်ႉၸၢင်ႉ မိူဝ်ႈဝႃးၼႆႉသမ်ႉ မႃးၼွၼ်းတီႈဝၢၼ်ႈၼွင်သႅင်။ ႁႅင်းသိုၵ်းၶဝ် တေမီးလၢႆထႅဝ်ၼႆတႄႉ ဢမ်ႇႁူႉ။ ၵူၼ်းမိူင်းတႄႉ ၵႆႉၵႆႉလႆႈႁၼ်ၶဝ် ဢွၵ်ႇၼႄတူဝ်တူင်ႉၼိုင် ၸွမ်းၼိူဝ်သဵၼ်ႈတၢင်းၵႃး မူႇၸေႊ ၼမ်ႉၶမ်း ၸိူဝ်းၼႆႉမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။